မႂ်ႇသုင်ၶႃႈ ႁွင်ႈပွႆႇသဵင် BNI သိုပ်ႇပွႆႇသဵင်ၽၢႆႇတႆးဝႆႉယူႇၶႃႈဢေႃႈ။ ယၢမ်းလဵဝ် သဵင်တႆးၸုမ်းၶၢဝ်ႇ ၽူႈတွႆႇႁွၵ်ႈႁဝ်းၶႃႈ ယူႇတီႈ 16 မီႇတႃႇ 17.73 မႄႇၵႃႇႁၢတ်ႉသေ ဢွၵ်ႇလၢႆးၵၢၼ်ၶၢဝ်ႇ ပွင်ႇၵႂၢမ်းၶၢဝ်ႇ ၶေႃႈၶၢၼ်ပၢၵ်ႇ တႅမ်ႈၽၢၵ်ႇတၢင်တူဝ်သဵင် ႁူဝ်ၸႂ်ၵူၼ်းမိူင်း ဢၼ်ပိုင်ႈသၢင်ႈပၼ် လွင်ႈႁူႉပၢႆးႁၼ် ၸိုင်ႈတႆးႁဝ်းဝႆႉယူႇၶႃႈဢေႃႈ။ ၶႃႈပဵၼ် ယီႈႁွမ်ႁိုင်ၶႃႈဢေႃႈ။ ဝၼ်းမိူဝ်ႈၼႆႉ ဝၼ်းထီႉ 11 လိူၼ်ၾႅပ်ႉဝႃႇရီႇ ပီၶရိတ်ႉ 2023 လၵ်းၼီႈပီတႆး 2117 ၼီႈ လိူၼ် 3 လွင်ႈ 7 ၶမ်ႈ ဝၼ်းသဝ် ပီႈၼွင်ႉႁဝ်းၶဝ် တေလႆႈငိၼ်းထွမ်ႇၶၢဝ်ႇ သင်ႇၶတႆး ၼႂ်းၸိုင်ႈထႆး တေၸတ်းပၢင်ၵုမ်လူင် ႁေႃႁုပ်ႈပီ၊ ၵူၼ်းၼုမ်ႇၵေႃႉၼိုင်ႈ တီႈဝဵင်းမူႇၸေႊ ၸူမ်ၼမ်ႉတၢႆ၊ ဢိင်ႇသၼ်ႇ တီႈမိူင်းတူႇရၵီႇ တင်းသီႇရီႇယႃႇ တုမ်ႉယွၼ်ႈၵူၼ်းမိူင်းပိုၼ်ႉတီႈ ႁၢဝ်ႈႁႅင်း မီးၵူၼ်းလူႉတၢႆထိုင် 20,000 ပၢႆယဝ်ႉ။ ဢိၵ်ႇပႃးတင်းၶၢဝ်ႇ ဢၼ်လီသူၼ်ၸႂ် တင်းၼမ်တင်းလၢႆၶႃႈဢေႃႈ။ ဝၼ်းမိူဝ်ႈၼႆႉ ၸၢႆးႁၢၼ်သႅင် လႄႈ သၢႆမွၵ်ႇႁွမ် တေႁူမ်ႈၵၼ် ႁၢႆးငၢၼ်းၶၢဝ်ႇငၢဝ်းၼႄပၼ်ၵႂႃႇၶႃႈဢေႃႈ။ ၼႂ်းဝၼ်းထီႉ 10 လိူၼ်ၾႅပ်ႉဝႃႇရီႇ ယၢမ်းၵၢင်ၼႂ် မွၵ်ႈ 5 မူင်းၶိုင်ႈ သိုၵ်းမၢၼ်ႈ တင်းၸုမ်း PDF KIA လႄႈ TNLA ႁူမ်ႈၵၼ် ပိၼ်ႈပၢင်တိုၵ်း ႁၢဝ်ႈႁႅင်း ၼႂ်းဝၢၼ်ႈလူင်ၶၢၼ် ဢိူင်ႇၶိူဝ်းၼိမ်း ၽၢႆႇႁွင်ႇဝဵင်းၼွင်ၶဵဝ် ယၢၼ်ဝဵင်းမွၵ်ႈ 5 လၵ်း ၸႄႈတွၼ်ႈၵျွၵ်ႉမႄး။ သိုၵ်းမၢၼ်ႈ ဢဝ်ၶိူင်ႈမိၼ်တိုၵ်း မႃးယိုဝ်းၸွႆႈ သၢမ်လမ်း မၢၵ်ႇလူင်တူၵ်းသႂ်ႇ ၵျွင်းသုင်းသွမ်း လင်ၼိုင်ႈ ၼႂ်းဝၢၼ်ႈလူင်ၶၢၼ် လူႉၵွႆမူတ်း။ ပၢင်တိုၵ်းၼႆႉ တႄႇပဵၼ် ယၢမ်းၵၢင်ၼႂ် 5 မူင်းၶိုင်ႈ သိုၵ်းမၢၼ်ႈ ဢဝ်ၶိူင်ႈမိၼ် မႃးယိုဝ်းၸွႆႈ သွင်ၵမ်း တင်းမူတ်းမႃး သၢမ်လမ်း။ တႃႇလမ်းၼိုင်ႈ ပဵၼ်ၶိူင်ႈမိၼ်မႅင်းမီႈ၊ တႃႇသွင်လမ်း ပဵၼ်ၶိူင်ႈမိၼ်တိုၵ်း ပဵၼ်ၶွင်မိူင်းရတ်ႉသျႃး။ မၢၵ်ႇဢၼ်ၶဝ်မႃးပွႆႇသႂ်ႇၼႆႉ ဢမ်ႇယွမ်း 30 လုၵ်ႈ တူၵ်းသႂ်ႇၵျွင်းသွမ်းသင်ႇၶၸဝ်ႈ တီႈဝၢၼ်ႈလူင်ၶၢၼ် လူႉၵွႆလင်ၼိုင်ႈ။ ၵူၼ်းဝၢၼ်ႈလူင်ၶၢၼ် ဢွၼ်ၵၼ်ၽူင်းပၢႆႈ မႃးသွၼ်ႈဝႆႉတီႈ ဝတ်ႉၶိူဝ်းၼိမ်း ဝႃႈၼႆ။ လွင်ႈမၢတ်ႇၸဵပ်းလူႉတၢႆတႄႉ ပႆႇမီးၽႂ်ယိုၼ်ယၼ်။ လွင်ႈလူႉသုမ်းႁိူၼ်းယေးၵူၼ်းဝၢၼ်ႈ လႄႈ လွင်ႈမၢတ်ႇၸဵပ်း ႁူဝ်ၼပ်ႉၵူၼ်းပၢႆႈၽေးၸိူဝ်းၼႆႉၵေႃႈ ပႆႇလႆႈႁူႉႁူဝ်ယွႆႈမၼ်း ဝႃႈၼႆ။ ဢဵၼ်ႁႅင်းသိုၵ်းသွင်ၽၢႆႇ ဢၼ်ယိုဝ်းၵၼ်ႁၢဝ်ႈႁႅင်းတႄႉ ၽၢႆႇသိုၵ်းမၢၼ်ႈ ဢဵၼ်ႁႅင်းဢမ်ႇယွမ်း 200 ၵေႃႉ၊ ၽၢႆႇ PDF KIA TNLA တႄႉ ဢမ်ႇယွမ်း 500 ၵေႃႉၼႆ ၵူၼ်းပိုၼ်ႉတီႈ လၢတ်ႈၼင်ႇၼႆ။ မိူဝ်ႈဝၼ်းထီႉ 9 လိူၼ်ထူၼ်ႈ 2 ပီ 2023 ယၢမ်းၵၢင်ၼႂ် 8 မူင်း သိုၵ်းမၢၼ်ႈယိၼ်းမိူင်း လႄႈ သိုၵ်းၶၢင် KIA ပဵၼ်ပၢင်တိုၵ်းၵၼ် တီႈဝၢၼ်ႈၵွင်းၶၢၼ် ဢိူင်ႇမၢၼ်ႈပဵၼ် ၸႄႈဝဵင်းၵူတ်ႉၶၢႆ မိူင်းတႆးပွတ်းႁွင်ႇ။ ၵူၼ်းပိုၼ်ႉတီႈၵူတ်ႉၶၢႆ ၵေႃႉၼိုင်ႈ လၢတ်ႈဝႃႈ သိုၵ်းမၢၼ်ႈ ထႅမ်ႁႅင်းသိုၵ်း ၶဝ်ႈဢိူင်ႇမၢၼ်ႈပဵင်း ဢမ်ႇယွမ်းၵႃး 10 လမ်းလႄႈ သိုၵ်းၶၢင်ၶဝ်ယိုဝ်း သိုၵ်းမၢၼ်ႈၼႆႉ လုၵ်ႉတၢင်းဝဵင်းသႅၼ်ဝီမႃး ဝႃႈၼႆ။ ၵဵဝ်ႇၵပ်းပႃးလွင်ႈၼႆႉ ၵပ်းသိုပ်ႇတွင်ႈထၢမ် ၽူႈၶၢၼ်ပၢၵ်ႇ တပ်ႉသိုၵ်းၶၢင် KIA ၵေႃႈ လၢတ်ႈဝႃႈ ပႆႇႁူႉလၢႆးႁူဝ်ယွႆႈယႅမ်ႉမၼ်း ဝႃႈၼႆ။ မိူဝ်ႈဝၼ်းၶွပ်ႈၶူပ်ႇ ဝၼ်းတင်ႈတပ်ႉသိုၵ်းၶၢင် KIA 62 ပီၼၼ်ႉၵေႃႈ ယူႇတီႈႁူဝ်ပဝ်ႈလူင် KIO KIA ဢႅၼ်ႇပၢၼ်းလႃႉ လၢတ်ႈဝႆႉဝႃႈ ၵၢၼ်ဝၢၼ်ႈမိူင်း တေမီးလွင်ႈပိၼ်ႇပၢႆႇလႅၵ်ႈလၢႆႈၼႆလႄႈ ႁႂ်ႈႁၢင်ႈႁႅၼ်းဝႆႉ တႃႇမီးလွင်ႈႁူမ်ႇလူမ်ႈၼႆယဝ်ႉ။ တပ်ႉသိုၵ်းၶၢင် KIA ၼႆႉ ပဵၼ်တပ်ႉသိုၵ်း ဢၼ်ဢမ်ႇလူင်းလၢႆးမိုဝ်း ၵိုတ်းတိုၵ်းပတ်းပိုၼ်ႉတူဝ်ႈမိူင်း NCA ၸုမ်းၼိုင်ႈ။ ၵွၼ်ႇပႆႇပဵၼ်ပၢင်ပွႆးဝၼ်းၸိူဝ်ႉၸၢတ်ႈၸိုင်ႈတႆး ၶွပ်ႈတဵမ် 67 ပီၼၼ်ႉ ၽူႈၵွၼ်းတိူင်းသိုၵ်း ၶူဝ်လမ် လၢတ်ႈဝႃႈ ဢမ်ႇၶႂ်ႈႁၼ်ၵူၼ်းမိူင်းတႆး ၶိုၼ်ႈလွႆတႆးလႅင်းၼႆလႄႈ ၵူၼ်းမိူင်းမႆႈၸႂ် လွင်ႈႁူမ်ႇလူမ်ႈၶၢဝ်းတၢင်းလႄႈ ပွႆးဢမ်ႇပေႃးၵိုၼ်း ဝႃႈၼႆ။ ပၢင်ပွႆးဝၼ်းၸိူဝ်ႉၸၢတ်ႈၸိုင်ႈတႆး ၶွပ်ႈတဵမ် 76 ပီၼႆႉ RCSS လႄႈ ၵူၼ်းမိူင်းပၼ်ႇ ႁၢင်ႈႁႅၼ်းတီႈၸတ်းပွႆးယႂ်ႇလူင် တီႈဝဵင်းမိူင်းပၼ်ႇ ဝႃႈၼႆသေတႃႉ ၽိူဝ်ႇထိုင်ႁၢင်လိူၼ်ၸၼ်ႇဝႃႇရီႇမႃး ၽူႈၵွၼ်းတိူင်းသိုၵ်း ၶူဝ်လမ် လႄႈ သိုၵ်းမၢၼ်ႈတိူင်းသိုၵ်း ယႃႉပႃႉၶႃႉ ၸီႉသင်ႇႁႄႉႁၢမ်ႈ ထိုင်တီႈလႆႈၶၢႆႉၵႂႃႇၸတ်းတီႈငဝ်ႈငုၼ်းလွႆတႆးလႅင်း ၼႂ်းဝၼ်းထီႉ 4 တေႃႇထိုင်ဝၼ်းထီႉ 7 လိူၼ်ၾႅပ်ႉဝႃႇရီႇၼႆႉ ဝႃႈၼႆ။ ဝၢႆးလင်ၽႅၼ်ၵၢၼ်လႅၵ်ႈလၢႆႈ တေၵႂႃႇၸတ်းတီႈလွႆတႆးလႅင်းယဝ်ႉ ၸွမ်ႁၢၼ် သေႃးသေႃးၼႅင်ႇ ၽူႈၵွၼ်းတိူင်းသိုၵ်းမၢၼ်ႈဝၼ်းဢွၵ်ႇၵၢင် ယႃႉလႃႉၶႃႉ ၶူဝ်လမ် ၶိုၼ်းၵပ်းသိုပ်ႇၸူးတီႈၸဝ်ႈၼႃႈတီႈ RCSS SSA ၼႂ်းၸႄႈဝဵင်းမိူင်းပၼ်ႇသေ လၢတ်ႈဝႃႈ ဢမ်ႇၶႂ်ႈႁၼ်ရူတ်ႉၵႃးၵူၼ်းမိူင်းတႆး လႆၶိုၼ်ႈလွႆတႆးလႅင်း ၶဝ်ႈပွႆးဝၼ်းၸိူဝ်ႉၸၢတ်ႈၸိုင်ႈတႆးၼႆလႄႈ ႁဵတ်းႁႂ်ႈၵူၼ်းမိူင်းၸိုင်ႈတႆးပွတ်းၸၢၼ်းပွတ်းႁွင်ႇ ဢမ်ႇႁတ်းၵႂႃႇၶဝ်ႈႁူမ်ႈၼႆယဝ်ႉ။ ၵူၼ်းမိူင်းတႆး ဢၼ်ၵႂႃႇၶဝ်ႈႁူမ်ႈပၢင်ပွႆး တီႈလွႆတႆးလႅင်းၼၼ်ႉ ၵမ်ႈၼမ်တေၵႂႃႇၸွမ်းသဵၼ်ႈတၢင်းၼမ်ႉၸၢင် မိူင်းၼၢႆး လၢင်းၶိူဝ်း ၶၢမ်ႈတႃႈသူပ်းတဵင်း ႁူဝ်မိူင်းသေ ၶိုၼ်ႈၸူးလွႆတႆးလႅင်း။ သဵၼ်ႈတၢင်းၼၼ်ႉသမ်ႉ ပဵၼ်ၼႂ်းပိုၼ်ႉတီႈတိူင်းသိုၵ်းၶူဝ်လမ် ယႃႉလႃႉၶႃႉ တူင်ႉၼိုင်ဝႆႉ။ ၸွမ်ႁၢၼ် သေႃးသေႃးၼႅင်ႇ ၽူႈၵွၼ်းတိူင်းသိုၵ်းဝၼ်းဢွၵ်ႇၵၢင် ယႃႉလႃႉၶႃႉ ၶူဝ်လမ်ၼႆႉ ၶိုၼ်ႈမႃးတႅၼ်းတီႈယူႇၸွမ်သိုၵ်းတႅၼ်းလၢႆ မိူဝ်ႈဝၼ်းထီႉ 2 လိူၼ်ထူၼ်ႈ 2 ပီ 2021 ဝၢႆးလင်သိုၵ်းမၢၼ်ႈယိုတ်းမိူင်းၼႆႉ ဝႃႈၼႆ။ ၵူၼ်းၼုမ်ႇၵေႃႉၼိုင်ႈ တီႈဝဵင်းမူႇၸေႊ ၸူမ်ၼမ်ႉတၢႆ ႁိမ်းမင်ႇၵလႃႇမူႇၸေႊ ဢၼ်ယၢၼ်ၵႆၵၼ်တင်းမင်ႇၵလႃႇမူႇၸေႊ မွၵ်ႈ 1 လၵ်း။ လွင်ႈၼႆႉပဵၼ်ၵႂႃႇမိူဝ်ႈဝၼ်းထီႉ 6 လိူၼ်ထူၼ်ႈ 2 ယၢမ်းႁူဝ်ၶမ်ႈ 5 မူင်း။ ၵူၼ်းၼုမ်ႇဢၼ်လူႉတၢႆၵႂႃႇၼႆႉ ဢႃႇယုမီး 23 ပီ ယူႇပွၵ်ႉၸၢၼ်း ဝဵင်းမူႇၸေႊ။ ၸုမ်းၸွႆႈထႅမ်တူင်ႇဝူင်းၵူၼ်း ၼလူင်းလႃႉ လၢတ်ႈဝႃႈ ၸုမ်းၶဝ်ၼႆႉ ဢဵၼ်ႁႅင်းမီးမွၵ်ႈႁူၵ်းၵေႃႉ ဢၼ်လူင်းလုၺ်းၼမ်ႉသမ်ႉသွင်ၵေႃႉ။ ၵူၼ်းၸုမ်းၶဝ် တၼ်းၸွႆႈလႆႈၵေႃႉလဵဝ် ထႅင်ႈၵေႃႉၼိုင်ႈ ဢွၼ်ၵၼ်သိုပ်ႇႁႃၵေႃႈဢမ်ႇႁၼ်။ ထႅင်ႈဝၼ်းၼိုင်ႈ ၵၢင်ၼႂ်ၸဝ်ႉ ၸင်ႇႁၼ်တူဝ်တၢႆမၼ်း ၽူဝ်ႇၶိုၼ်ႈမႃး ဝႃႈၼႆ။ တီႈၼၼ်ႈ 1 ပီလႆႈၵူၼ်းၸူမ်ၼမ်ႉတၢႆ မွၵ်ႈသီႇႁႃႈၵေႃႉ။ ၼႂ်းပီ 2023 ၼႆႉ ပွၵ်ႈၼႆႉပဵၼ်ပွၵ်ႈဢွၼ်တၢင်းသုတ်း။ မိူဝ်ႈႁၢင်ပီ 2022 ပူၼ်ႉမႃးၼႆႉၵေႃႈ ၵူၼ်းၼုမ်ႇသၢမ်ၵေႃႉ လူင်းလဵၼ်ႈၼမ်ႉတူၵ်းတၢတ်ႇ တီႈပွႆးၵွၵ်ႉ ဝဵင်းပၢင်ႁူဝ် ၸူမ်ၼမ်ႉ။ ၸုမ်းတူင်ႉၼိုင်တူင်ႇဝူင်းၵူၼ်း ၸွႆႈဢဝ်တၼ်းၶိုတ်းသၢႆၸႂ်သွင်ၵေႃႉၵူၺ်း၊ တႃႇၵေႃႉၼိုင်ႈ ၸွႆႈဢမ်ႇတၼ်းလႆႈ လူႉတၢႆၵႂႃႇၼႆယဝ်ႉ။ ၸုမ်းသင်ႇၶႃႇၸၢဝ်းၶိူဝ်းတႆး ၼႂ်းၸိုင်ႈထႆး တေၸတ်းႁဵတ်းပၢင်ၵုမ်လူင် ႁူဝ်ႁူဝ်ပီ 2023 တေဢုပ်ႇဢူဝ်းလႅၵ်ႈလၢႆႈ လွင်ႈၼႃႈၵၢၼ်တၢင်းငၢၼ်း တီႈလႆႈႁဵတ်းသၢင်ႈမႃးၸိူဝ်းၼၼ်ႉဝႃႈၼႆ။ ပၢင်ၵုမ်ၼႆႉ တေတႄႇၸတ်းႁဵတ်း ၼႂ်းဝၼ်းထီႉ 12 လိူၼ်ၾႅပ်ႇဝႃႇရီႇ ယၢမ်းၵၢင်ၼႂ် 9 မူင်းထိုင် 2 မူင်းဝၢႆးဝၼ်း တီႈဝတ်ႉပႃႇပဝ်ႈ ဢိူင်ႇသီႇၽုမ် ဝဵင်းၵဵင်းမႂ်ႇ ၸိုင်ႈထႆး။ ၸဝ်ႈၶူးမႁႃႇသႅင်ၾႃႉ ၵႅမ်ၽူႈမၢႆ ၸုမ်းသင်ႇၶၸၢဝ်းၶိူဝ်းတႆး လၢတ်ႈဝႃႈ တေဢုပ်ႇဢူဝ်းၵၼ် ၵဵဝ်ႇၵပ်းလွင်ႈၸတ်းၵၢၼ် လွင်ႈဝတ်ႉဝႃးလႄႈ ၵႄႈၶႆလွင်ႈပၼ်ႁႃ တီႈထူပ်းမႃး၊ တေသပ်းလႅင်းပႃး လွင်ႈငိုၼ်းၵွင်ၵၢင်၊ တေဝၢင်းၽႅၼ်ၵၢၼ်ငၢၼ်း တႃႇတၢင်းၼႃႈၼႆယဝ်ႉ။ ၸူဝ်ႈၶၢဝ်းတၢင်းပဵၼ်ၶူဝ်ႇဝိတ်ႉ 19 ၽႄႈလၢမ်းမႃးၼႆႉ ပၢင်ၵုမ်သင်ႇၶၸဝ်ႈၸၢဝ်းၶိူဝ်းတႆး ၼႂ်းၸိုင်ႈထႆးၼၼ်ႉ ဢမ်ႇလႆႈၸတ်းႁဵတ်းမႃး၊ ၵွပ်ႈၼႆလႄႈ ပီၼႆႉ ၸင်ႇတႄႇၸတ်းႁဵတ်းၶိုၼ်း။ ပၢင်ၵုမ်ၼႆႉ တေမွၵ်ႇပၢင်း တူဝ်တႅၼ်းလုၵ်ႈႁဵၼ်းသင်ႇၶတႆး ၸၼ်ႉၸွမ်မိူင်းၵွၵ်ႇ လမ်းပုၼ်းလႄႈ ၵဵင်းမႂ်ႇ ၸိူဝ်းၼႆႉ ၶဝ်ႈႁူမ်ႈၸွမ်းထႅင်ႈဝႃႈၼႆ။ ဝတ်ႉတႆး ဢၼ်ၵႂႃႇပၵ်းဝႆႉ ၼႂ်းမိူင်းထႆးၼႆႉ တင်းမူတ်း တေမီးမွၵ်ႈ 60 ပၢႆ၊ ပဵၼ်တီႈဝဵင်းမႄႈသၢႆ၊ မႄႈၾႃႉလူင် ၼႂ်းၸႄႈတွၼ်ႈၵဵင်းႁၢႆး၊ ဝဵင်းၵဵင်းလၢဝ်၊ မိူင်းၾၢင်၊ မႄႈဢၢႆး၊ ဝဵင်းႁႅင် ၸႄႈတွၼ်ႈၵဵင်းမႂ်ႇ၊ ယဝ်ႉၵေႃႈ ၼႂ်းၸႄႈတွၼ်ႈလမ်းပုၼ်း၊ မႄႈႁွင်ႈသွင်လႄႈ ၵုင်းထဵပ်ႈ ၸိူဝ်းၼႆႉၵေႃႈ မီးဝႆႉၼႆယဝ်ႉ။ မၢႆတွင်းဝၼ်းၸိူဝ်ႉၸၢတ်ႈၸိုင်ႈတႆး ၶွပ်ႈတဵမ် 76 ပီၼႆသေ တီႈဝဵင်းလႃႈသဵဝ်ႈ ပိုတ်ႇပၢႆႉၶဝ်ႈဝဵင်း တႅမ်ႈဝႆႉသၢမ်ၽႃႇသႃႇ ပဵၼ်လိၵ်ႈတႆး လိၵ်ႈမၢၼ်ႈ လႄႈ လိၵ်ႈဢင်းၵိတ်ႉ ပႃးႁၢင်ႈၵွင်တႆး လႄႈ ႁၢင်ႈၼမ်ႉတဝ်ႈလိၼ် တင်းသွင်ၾၢႆႇ တီႈဢိူင်ႇမႄႈႁၢၼ်ႈ ၾၢႆႇၸၢၼ်းဝဵင်းလႃႈသဵဝ်ႈ မိူင်းတႆးပွတ်းႁွင်ႇ။ တီႈပၢႆႉၼၼ်ႉ တႅမ်ႈဝႆႉလိၵ်ႈတႆး ဝဵင်းလႃႈသဵဝ်ႈ ႁပ်ႉတွၼ်ႈယူႇ၊ ၾၢႆႇမၢၼ်ႈသမ်ႉ တႅမ်ႈဝႆႉဝႃႈ လႃႈသဵဝ်ႈ မြို့ ကြိုဆိုပါ၏ လႄႈ လိၵ်ႈဢင်းၵိတ်ႉသမ်ႉ တႅမ်ႈဝႆႉဝႃႈ Welcome to Lashio။ တၢင်းၶၢင်ႈသွင်ၾၢႆႇၼၼ်ႉ တေမီးႁၢင်ႈၵွင်တႆး ၵွင်ၵူၼ်ႈယၢဝ်း လႄႈ ႁၢင်ႈၼမ်ႉတဝ်ႈလိၼ်ထႅင်ႈ။ ၵူၼ်းပိုၼ်ႉတီႈၵေႃႉၼိုင်ႈလၢတ်ႈဝႃႈ ယူႇတီႈၵေႃလိၵ်ႈလၢႆး လႄႈ ၾိင်ႈငႄႈတႆးသေ ဢွၼ်ႁူဝ်ၸတ်းႁဵတ်းဝၢင်းၽႅၼ်မႃး ၸဵမ်မိူဝ်ႈပီ 2019။ ဢွင်ႈတီႈပိုတ်ႇၵႂႃႇၼႆႉ ပဵၼ်တီႈသဵၼ်ႈၶွႆ လုၵ်ႉတၢင်းဝဵင်းလိူဝ်ႇ သီႇပေႃႉ ၶိုၼ်ႈမႃး ၾၢႆႇၸၢၼ်းဝဵင်းလႃႈသဵဝ်ႈ ဝႃႈၼႆ။ ဝဵင်းလႃႈသဵဝ်ႈ မိူင်းတႆးပွတ်းႁွင်ႇၼႆႉ ပဵၼ်ဝဵင်းယႂ်ႇဝဵင်းၼိုင်ႈ၊ ပေႃးယဝ်ႉၵေႃႈ ႁူဝ်ၵူၼ်းယူႇသဝ်းၼမ် ၼပ်ႉဢၢၼ်ႇႁူဝ်သႅၼ်။ ပၢႆႉၶဝ်ႈဝဵင်း ဢၼ်ပႃးလိၵ်ႈတႆးၼႆႉ တေမီးသွင်ဢွင်ႈတီႈ ဢၼ်လုၵ်ႉတၢင်းဝဵင်းမူႇၸေႊ ၶဝ်ႈမႃးတၢင်းဝဵင်းလႃႈသဵဝ်ႈတီႈၼိုင်ႈ၊ ၼၼ်ႉတႄႉၵေႃႈ ယူႇတီႈၾၢႆႇလိူမ်ႈလႆႇၶဝ်ႁဵတ်းဝႆႉ၊ ပေႃးယဝ်ႉၵေႃႈ တီႈဢိူင်ႇမႄႈႁၢၼ်ႈၼႆႉ ထႅင်ႈတီႈၼိုင်ႈ ဝႃႈၼႆ။ ဢိင်သၼ်ႇတီႈမိူင်းတူႇရၵီႇ တင်းသီႇရီႇယႃႇ တုမ်ႉယွၼ်ႈၵူၼ်းမိူင်းပိုၼ်ႉတီႈႁၢဝ်ႈႁႅင်း၊ ႁိူၼ်းတိုၵ်းသုင် ႁူဝ်ႁဵင် ၵူၼ်ႇပင်းလူႉၵွႆ၊ တေႃႇထိုင်ဝၼ်းၽတ်းပူၼ်ႉမႃးၼႆႉ ၵူၼ်းလူႉတၢႆမီးမႃးထိုင် 20,000 ပၢႆယဝ်ႉ ဝႃႈၼႆ။ တေႃႇထိုင်ယၢမ်းလဵဝ် ၸဝ်ႈၼႃႈတီႈ လႄႈ ၽူႈမီးပုၼ်ႈၽွၼ်း ၼႂ်းပိုၼ်ႉတီႈ သွၵ်ႈႁႃၸွႆႈထႅမ် ၵူၼ်းၸိူဝ်းႁၢႆဝႆႉ ၼႂ်းတိုၵ်းၵူၼ်ႇပင်းၼၼ်ႉ ၼႆယဝ်ႉ။ မိူဝ်ႈဝၼ်းၸၼ်ပူၼ်ႉမႃးၼႆႉ ဢိင်သၼ်ႇႁႅင်း 7.8 လႄႈ 7.7 ရိၵ်ႉထႃႇသၵေး တူင်ႉၼိုင်ၵႂႃႇ ၼႂ်းၵႄႈမိူင်းတူႇရၵီႇ လႄႈ သီႇရီႇယႃႇ ႁၢဝ်ႈႁႅင်း။ ဝၢႆးဢိင်သၼ်ႇယဝ်ႉ ၸွမ်ၸိုင်ႈမိူင်းတူႇရၵီႇ လူင်းပိုၼ်ႉတီႈသေ ၵူတ်ႇထတ်းၸွႆႈထႅမ် ၵူၼ်းမိူင်းၸိူဝ်းၶမ်ဝႆႉ တႂ်ႈတိုၵ်းသုင်ၵူၼ်ႇပင်းၼၼ်ႉ ၼႆယဝ်ႉ။ တီႈမိူင်းတူႇရၵီႇၼႆႉ ယွၼ်ႉဢိင်သၼ်ႇသေ ၵူၼ်းလူႉတၢႆ 17,000 ပၢႆ၊ ၵူၼ်းမၢတ်ႇၸဵပ်းမီး 63,000 ပၢႆ။ တီႈမိူင်းသီႇရီႇယႃႇသမ်ႉ ယွၼ်ႉဢိင်သၼ်ႇသေ ၵူၼ်းလူႉတၢႆမီး 3,000 ပၢႆလႄႈ ၵူၼ်းမၢတ်ႇၸဵပ်းၼႆႉၵေႃႈ မီးဝႆႉတင်းၼမ် ဝႃႈၼႆ။ မိူဝ်ႈပီ 2011 တီႈမိူင်းၸပၢၼ်ႇၼႆႉ ႁူပ်ႉၽေးဢိင်သၼ်ႇ ႁွၼ်ၼမ်ႉသူႇၼႃႇမီႇ ၽတ်ႉထွင်လႄႈ ၵူၼ်းမိူင်းလူႉတၢႆ 20,000 ပၢႆ ပဵၼ်ပိူင်ပဵၼ် ၵူၼ်းမၢတ်ႇၸဵပ်းၼမ်သုတ်း ၼိူဝ်လုမ်ႈၾႃႉ ၼႆယဝ်ႉ။ ဝၢႆးသိုၵ်းမၢၼ်ႈယိုတ်းမိူင်း ၼႂ်းၶၢဝ်းတၢင်း 2 ပီၼႆႉ ၼႂ်းၼႃႈတီႈသိုၵ်းယၢင်းၽိူၵ်ႇ KNU ၵုမ်းၵမ် ပဵၼ်ပၢင်တိုၵ်းၵၼ်မႃး 8,000 ၵမ်းပၢႆၼႆ ငဝ်ႈငုၼ်းသိုၵ်းယၢင်းၽိူၵ်ႇ ပိုၼ်ၽၢဝ်ႇဝႆႉ မိူဝ်ႈဝၼ်းထီႉ 9 လိူၼ်ထူၼ်ႈ 2။ ၼႂ်းပၢင်တိုၵ်း 8,000 ၵမ်းပၢႆၼႆႉ သိုၵ်းမၢၼ်ႈယိုတ်းမိူင်းတၢႆ 6,800 ပၢႆ၊ မၢတ်ႇၸဵပ်း 5,500 ပၢႆ။ ၾၢႆႇသိုၵ်းယၢင်းၽိူၵ်ႇ တပ်ႉၸုမ်းပူတ်းပွႆႇၸိူဝ်ႉၸၢတ်ႈယၢင်းၽိူၵ်ႇ KNLA လႄႈ တပ်ႉၸုမ်းၵႅတ်ႇၶႄၸိူဝ်ႉၸၢတ်ႈယၢင်းၽိူၵ်ႇ KNDO ၼႆႉ လူႉတၢႆ 219 ၵေႃႉ၊ မၢတ်ႇၸဵပ်း 605 ၵေႃႉ ဝႃႈၼႆ။ ဝၢႆးလင်သိုၵ်းမၢၼ်ႈယိုတ်းမိူင်း ၼႂ်းၸႄႈမိူင်းယၢင်းၽိူၵ်ႇလႄႈ ၼႂ်းၸႄႈမိူင်းမွၼ်း ၼႂ်းၼႃႈတီႈၸုမ်းသိုၵ်းယၢင်းၽိူၵ်ႇၵုမ်းၵမ်ၼႆႉ သိုၵ်းမၢၼ်ႈယိုတ်းမိူင်း ႁႅၼ်းသိုၵ်းလေႃႇတိုၵ်းလၢႆလၢႆၵမ်း၊ ၸႂ်ႉႁိူဝ်းမိၼ်တိုၵ်း ပိုတ်းယိုဝ်းပႃးထႅင်ႈႁၢဝ်ႈႁႅင်း။ မိူဝ်ႈဝၼ်းထီႉ 7 ၵၢင်ၶမ်ႈပူၼ်ႉမႃးၼႆႉၵေႃႈ သိုၵ်းမၢၼ်ႈၸႂ်ႉႁိူဝ်းမိၼ်ယိုဝ်းတိုၵ်း တီႈဝၢၼ်ႈဢူင်းပိၼ်ႇ ၼႂ်းၼႃႈတီႈသိုၵ်းယၢင်းၽိူၵ်ႇၵုမ်းၵမ် ၵူၼ်းၸၢႆး 45 ပီ ၵေႃႉၼိုင်ႈ လူႉတၢႆသေ ၵူၼ်းပိုၼ်ႉတီႈသၢမ်ၵေႃႉမၢတ်ႇၸဵပ်း၊ ၵူၼ်းမိူင်း 4,000 ပၢႆ လႆႈငိူင်ႉပၢႆႈ တီႈလွတ်ႈၽေးၼႆ KNU ပိုၼ်ၽၢဝ်ႇပႃးဝႆႉၼင်ႇၼႆ။ သဵင်ၶၢဝ်ႇၽူႈတွႆႇႁွၵ်ႈႁဝ်းၶႃႈ ဢွၵ်ႇသဵင်ပၼ်တီႈ 16 မီႇတႃႇ 17.73 မႄႇၵႃႇႁၢတ်ႉ ၼႂ်းၵူႈဝၼ်းလႄႈ ၶႅၼ်းတေႃႈပႂ်ႉသိုပ်ႇငိၼ်းထွမ်ႇပၼ်ႁႅင်းထႅင်ႈသေၵမ်းၶႃႈ။ ၶၢဝ်ႇမၢႆပွႆႇသဵင်ၶၢဝ်ႇၽူႈတွႆႇႁွၵ်ႈ တွၼ်ႈတႃႇဝၼ်းမိူဝ်ႈၼႆႉ သုတ်းယဝ်ႉတီႈၼႆႈဢေႃႈ။ ယိၼ်းၸူမ်းၶွပ်ႈၸႂ်ထိုင် ပီႈၼွင်ႉၽူႈထွမ်ႇငိၼ်းႁဝ်းၶႃႈ ၵူႈၸဝ်ႈၵူႈၵူၼ်းယူႇ။ ႁႂ်ႈယူႇလီၵတ်းယဵၼ် ႁၢမ်းၶဵၼ်ႁႃႈယိူင်ႈသေၵမ်း။ မႂ်ႇသုင်ၶႃႈ။